ၵႃႇထႃႇတႃပဝ်ႇ ယႃႇႁႂ်ႈၽၢတ်ႇၵႂႃႇႁဝ်းလႆႈ။ ႁႃဢုမ်ႈတႅၵ်ႇသေၽၢၵ်ႇၼိုင်ႈ တႅမ်ႈသႂ်ႇႁၢင်ႈၵူၼ်းလႄႈ ၼၢမ်ႇၵူၼ်းၵေႃႉႁဝ်းႁၵ်ႉၼၼ်ႉယဝ်ႉ ဢဝ်ၵႃႇထႃႇပဝ်ႇသေ ငူပ်ႉဝႆႉ ဢမ်ႇၵႂႃႇၽၢတ်ႇႁဝ်းလႆႈၼႆယဝ်ႉ။ သင်ၶႂ်ႈႁႂ်ႈၵႂႃႇၸိုင် ဢဝ်ပိၼ်ႈတႃႉ။ ၵႃႇထႃႇမၼ်းဝႃႈ ဢူမ် ၵႃႇပိလိတွႃႇႁ ႁႂ်ႈပဝ်ႇ 37 ၵမ်းၶႃႈ၊ ႁႂ်ႈပဝ်ႇ 37 ၵမ်းတႃႉ တၵ်းဢမ်ႇၵႂႃႇၽၢတ်ႇႁဝ်းလႆႈ။ ပေႃးမီးၺၢၼ်ႇၸိူင်ႉႁိုဝ်ၵေႃႈ ၸၢမ်းၸႂ်တူၺ်းၵၼ်ၶႃႈၼႃႈ။ ၵတ်းတႄႉတႄႉၶႃႈ။